ဢၢႆႈ ပေႃႈမႄႈၵေႃႉလဵင်ႉ မႃးယၢမ်ႈသၢမီႇၵၢႆႇဢၢႆႈ။ သူပႄႇၶႂ်ႈၶိုၼ်းၶိူဝ်းမၼ်းလေႃႇ လီႁၢႆႉ မၼ်းၵူၺ်း။ ၵႂႃႇသၢမီႇၵၢႆႇလဵဝ်ၼႃႇ။ ႁဝ်းမိူဝ်းၼႃႈသူၼႃႈ။ ၶဵဝ်ႈတပ်ႉၵႂႃႇၼႆ ၼွင်ႉယဝ်ႉသေ တေမိူဝ်းပႅတ်ႈၵၼ်ၼႆၼေႃႈ။ ၸဝ်ႈပေႃႈယႃႉသေ ႁဝ်းယူႇလီၵိၼ်ဝၢၼ်ယူႇၶႃႈၼေႃႈ။ ဢိူဝ်ႈ ယူႇလီၵိၼ်ဝၢၼ်ၼေႃႈ လၢၼ်ၸၢႆး။ မီးလွင်ႈသင်လႄႈ မႃးထိုင်ႁဝ်းၸဝ်ႈၼႄႇ။ ၶႃႈၶႂ်ႈထၢမ်ၸဝ်ႈယႃႉသေ မီးလွင်ႈၼေႃႈ။ ဢိူဝ်ႈ မီးလွင်ႈသင်ဢေႃႈ လၢတ်ႈမႃးတူၺ်းလူး။ ၶႃႈပေႃးၵေႃႈ ယႃႇတၼ်းၼႆယဝ်ႉ ႁဵတ်းသင်ၶႃႈပႆႇၸၢင်ႈလႆႈမေးသေပွၵ်ႈ ၸဝ်ႈႁဝ်းလၢတ်ႈၼႄဢိတ်း။ ယွၼ်ႉၼူၵ်ႉတူႈမႄႈဢမ်ႇၶၼ်ၼႆယဝ်ႉႁေႃႈ။